မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းလွင်ႈၶိုပ်ႈၼႃႈၶူဝ်ၶၢမ်ႈမႄႈၼမ်ႉၶူင်း ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးဝႃႈ ဢိင်ၼိူဝ်ပၼ်ႁႃပတိၶၢတ်ႈပၢင်တိုၵ်းတၢင်းပွတ်းတွၼ်ႈၼၼ်ႉႁေ ႁဵတ်းႁႂ်ႈၶူဝ်ၶၢမ်ႈၼမ်ႉၶူင်းတီႈမိူင်းၽႃသွင်း ၸႄႈမိူင်းယၢင်းလႅင်ၼၼ်ႉၼႆႉ ထုၵ်ႇၺႃးၾၢႆႇလုၵ်ႉၽိုၼ်ႉသၢၼ်ၶတ်းၶွင်ႇသီႇသိုၵ်းမၢၼ်ႈၶဝ် ႁဵတ်းႁၢႆႉၵွႆၵႂႃႇထႅင်ႈၾင်ႇၼိုင်ႈယဝ်ႉ။ ဢွၼ်ၼႃႈၼႆႉၵေႃႈ မီးလွင်ႈႁဵတ်းႁၢႆႉၵွႆၵႂႃႇၾင်ႇၼိုင်ႈ ပွင်ႇဝႃႈမိူဝ်ႈလဵဝ် ၶူဝ်ၶၢမ်ႈၼမ်ႉၶူင်းတီႈၼၼ်ႈၼၼ်ႉ ၵွႆၵႂႃႇတင်းသွင်ၾင်ႇယဝ်ႉၼႆၶႃႈၼေႃႈ။ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆဢေႃႈ။ လႆႈႁူႉဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃ ၵူၼ်းသိုၵ်းၶွင်ႇသီႇသိုၵ်းမၢၼ်ႈၶဝ် ဢၼ်ႁူမ်ႈမိုဝ်းၵၼ်တင်း ဢၼ်တပ်ႉပျီႇတူႉၸိတ်ႉပဢူဝ်းၶႃႈၼေႃႈ PNO ၶဝ်ၼၼ်ႉၼႆႉ လႆႈၶဝ်ႈမႃးတီႈမိူင်းၽႃသွင်းသေယဝ်ႉၼႆ သွင်ၾၢႆႇၵေႃႈ ပဵၼ်ပၢင်တိုၵ်းၵၼ်ႁႅင်းဝႆႉၼႆၶႃႈ။ တၢင်းၾၢႆႇသိုၵ်းယၢင်းၶဝ် ဢၼ်ပဵၼ် KPDF ၼႆႉၵေႃႈ ၵႃႈလႆႈတႅပ်းသဵၼ်ႈတၢင်းၶႃႈၼေႃႈ ၼင်ႇႁိုဝ်တေႁႄႉၵင်ႈၾၢႆႇၶွင်ႇသီႇသိုၵ်းမၢၼ်ႈၶဝ် သမ်ႉပေႃးတေဢမ်ႇၸၢင်ႈၶဝ်ႈမႃးထႅင်ႈတၢင်းၾၢႆႇၼိုင်ႈၼၼ်ႉ ႁေၵေႃႈ လႆႈႁဵတ်းႁၢႆႉၶူဝ်ၼမ်ႉၶူင်းၵႂႃႇ ဝႃႈၸိူင်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼႆ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းၶႅပ်းႁၢင်ႈၼႆတႄႉၵေႃႈ ႁဝ်းတေႁၼ်လႆႈဝႃႈ ၵွႆၵႂႃႇၼမ်ဝႆႉယူႇၼင်ႇၵဝ်ႇၶႃႈၼေႃႈ။ တႃႇတေမႄးၶိုၼ်းတႄႉၵေႃႈ လႅပ်ႈတေဢမ်ႇငၢႆႈယဝ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ ၼူဝ်းသျၢၼ်းသတဵတ်ႉ တၢင်ႇဝႆႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ လၢႆလၢႆၾၢႆႇတႄႉ ပိူၼ်ႈၵေႃႈႁၼ်ထိုင်ဝႃႈ ဢူဝ်း ႁဵတ်းသင်လႄႈ သမ်ႉၵႂႃႇႁဵတ်းတီႈၶူဝ်ၸိူင်ႉၼၼ်ၼေႃႈ၊ တႃႇတေမႄးၶိုၼ်းၵေႃႈဢမ်ႇငၢႆႈ၊ မၼ်းတေတိူဝ်ႉၶိူၵ်ႈတေႃႇလွင်ႈဢွၵ်ႇၶၢဝ်းတၢင်း လွင်ႈၵႂႃႇမႃးၵူၼ်းဝၢၼ်ႈၵူၼ်းမိူင်းၵူၺ်းယူဝ်ႉ။ ယွၼ်ႉၵွပ်ႈပိူဝ်ႈဝႃႈ ၾၢႆႇသိုၵ်းမၢၼ်ႈၶဝ်တႄႉ ၶဝ်ၵေႃႈမီးႁိူဝ်းမိၼ်ဝႃႈသင်ဝႃႈၸိူင်ႉၼႆ လႅပ်ႈတေဢမ်ႇပေႃးတုမ်ႉတိူဝ်ႉၶဝ်ႁႅင်းယူဝ်ႉ ႁဵတ်းၸိူင်ႉၼႆယူႇၶႃႈဢေႃႈ။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ၊ ၵေႃႈတႅမ်ႈပၼ်တၢင်းႁၼ်ထိုင်မႃးလႆႈၶႃႈ။ တေယွၼ်းဢဝ်ၶႅပ်းႁၢင်ႈဢၼ်ၼႆႉၼႄဝႆႉႁေ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈဢေႃႈ။ ပီႈႁဝ်းၶႃႈၵေႃႉၼိုင်ႈ တႅမ်ႈပၼ်တၢင်းႁၼ်ထိုင်မႃးတီႈၶၢဝ်ႇဢၼ်ဝႃႈ ၵူၼ်းၸၢႆးႁၢဝ်ႈႁၢၼ်ၵႅမ်ၵွႆ လူႉတၢႆၵွပ်ႈၽူႈယိင်းလဝ်းၼႆၶႃႈၼေႃႈ။ လူၸိုဝ်ႈႁူဝ်ၶေႃႈယဝ်ႉ ၵႂၢင်ႈၵႂႃႇၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈၶႃႈဢေႃႈ။ မၢင်ပွၵ်ႈမၢင်လႂ်ၼႆႉ ႁူဝ်ၶေႃႈမၼ်းၼႆႉ သင်ႁဵတ်းၼႆ မၢင်ပွၵ်ႈမၢင်လႂ်ၵေႃႈ ႁဵတ်းႁႂ်ႈပီႈၼွင်ႉၶႃႈၵႂၢင်ႈ ႁဵတ်းၸိူင်ႉၼႆၶႃႈၼႃႇ။ ၵေႃႈပေႃးႁႂ်ႈလီတႄႉၵေႃႈ ထွမ်ႇတူၺ်းၼႂ်းၶလိပ်ႉၼၼ်ႉ ယုမ်ႇယမ်ဝႃႈ တေတိုၵ်ႉႁူႉပွင်ႇလီဝႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈၸိူင်ႉႁိုဝ်ၼႆၼၼ်ႉၶႃႈၼႃႇၼေႃႈ။ မၢင်ပွၵ်ႈမၢင်လႂ် ဢၼ်တီႈၶႃႈႁဝ်းတႅမ်ႈၼႆႉၶႃႈၼႃႇ ၶႃႈၵေႃႈယွမ်းႁပ်ႉယူႇၶႃႈ။ ၶႃႈၶႂ်ႈတႅမ်ႈၵႂႃႇတီႈပွင်ႇၵႂၢမ်းမၢႆထႅင်ႈဢၼ်ၼိုင်ႈ ၵူၺ်းၵႃႈဝႃႈ မၢင်ၸိူဝ်းၼႆႉ ႁမ်ႉၶဝ်ႈၸႂ်ၵႂႃႇထႅင်ႈဢၼ်ၼိုင်ႈ ႁဵတ်းၼႆၵေႃႈမီးၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉၶႃႈၼႃႇ တေလႆႈဝႃႈ လွင်ႈတႅမ်ႈၼႆႉ ဢမ်ႇပေႃးၵတ်ႉၶႅၼ်ႇၵႃႈႁိုဝ်ၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မဵဝ်းၶႄႇၼႆႉ ၶဝ်ၶႂ်ႈႁႃတၢင်းတႃႇမႆႈၵိၼ်ပိူၼ်ႈ ႁဵဝ်ႇၵေႃႈႁဵတ်းၵူၺ်း ၶဝ်ဢမ်ႇႁူႉၵုင်ႇပိူၼ်ႈၼႆၶႃႈဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းပႃးလွင်ႈၶၢဝ်ႇငၢဝ်းတီႈမိူင်းၶႄႇၼႆၶႃႈၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ပေႃးဝႃႈမႃးတူၺ်း ဢၼ်လီတူၵ်းၸႂ်လႄႈ ဢၼ်လီဢၢမ်းမဵဝ်းၼိုင်ႈၼႆႉၶႃႈၼႃႇ ဢၼ်ၸုမ်းၸႃးၽႅၼ်ႉ ၸုမ်းယွၵ်ႇလႅၼ်တၢင်းဢွၼ်ႊလၢႆႊၼႆႉၶႃႈၼေႃႈ တေႁၼ်လႆႈဝႃႈ မီးၵူၼ်းၶႄႇတင်းၼမ် ႁူဝ်ၼႃႈႁူဝ်လူင်ၵေႃႈ ပဵၼ်ၶႄႇ ႁဵတ်းၸိူင်ႉၼႆ။ မၼ်းမီးၵူၼ်းတင်းၼမ် မီးၵႂၢမ်းထၢမ်ၶႃႈၼႃႇဝႃႈ ႁဵတ်းသင်ၶဝ်ႁဵတ်းလႆႈယူႇႁႃႉ တၢင်းၾၢႆႇလူင်ပွင်ၸိုင်ႈမိူင်းၶဝ်ၼႆႉ ဢမ်ႇဝႃႈၸိူင်ႉႁိုဝ်ႁႃႉ ယဝ်ႉၵေႃႈ ဢမ်ႇၵုမ်းၵမ်ႁႃႉလွင်ႈၼႆႉ ႁမ်ႉႁိုဝ်လႄႈ ႁဵတ်းႁႂ်ႈမၼ်းၽႄႈလႆႈၸိူင်ႉၼႆ ႁဵတ်းၼႆဢႃႇ ၵူႈၵေႃႉ ပိူၼ်ႈၵေႃႈမီးၵႂၢမ်းထၢမ်ယူႇၶႃႈၼႃႇ။ ပီႈၼွင်ႉၶႃႈလူး ဢၼ်ၶႂ်ႈပၼ်တၢင်းႁၼ်ထိုင် ၵဵဝ်ႇလူၺ်ႈလွင်ႈၼႆႉ ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ႁဝ်းတႄႉ ႁဵတ်းၶဝ်ႈၽၵ်းလဵင်ႉလုၵ်ႈမေးသေ ထွမ်ႇပၼ်ၶၢဝ်ႇ သၢႆမွၵ်ႇႁွမ်ယူႇၶႃႈဢေႃႈ။ ဢူဝ်း ဝႃႈၼၼ်ၶႃႈ။ ဢူဝ်းႁူဝ်း လႆႈထွမ်ႇလႆႈငိၼ်းၸိူင်ႉၼႆၵေႃႈ ပဵၼ်ဢၼ်ယိၼ်းၸူမ်းတႄႉတႄႉၶႃႈ။ ၶၢဝ်ႇသၢႆမွၵ်ႇႁွမ် တူၵ်းၸႂ်ဢၼ်ၼိုင်ႈၼႃႇ ႁဵတ်းၶဝ်ႈႁဵတ်းၽၵ်းလဵင်ႉလုၵ်ႈလဵင်ႉမေးၶႃႈ။ မိူဝ်ႈတႄႇမႃးၼႆႉ ထၢင်ႇဝႃႈပဵၼ်မႄႈၸဝ်ႈႁိူၼ်းၶဝ် ႁဵတ်းၽၵ်းႁဵဝ်ႇၵေႃႈ ထွမ်ၵႂႃႇပႃးၸွမ်းႁဵတ်းၼႆၼေႃႈ။ တေလႆႈဝႃႈပဵၼ်ပေႃႈၸဝ်ႈႁိူၼ်းဢၼ်လီတႄႉၶႃႈ ၼႆပေႃးၼၼ်တႄႉၶႃႈၼႃႇ။ ႁဵတ်းၶဝ်ႈၽၵ်းလဵင်ႉမေးၼႆၶႃႈဝႃႈ လီၶႃႈဢေႃႈ ဢဝ်ၵုင်ႇမုၼ်ၶႃႈၼႃႇ။ မၢင်ၵေႃႉမၢင်ၵေႃႉၼႆႉ တေၶဝ်ႈၸႂ်ဝႃႈ ၽူႈၸၢႆးတီႈဢၼ်လႆႈႁဵတ်းၶဝ်ႈၽၵ်း ဢမ်ႇၼၼ်ၵေႃႈ လႆႈႁဵတ်းၵၢၼ်ၼႃႈႁိူၼ်း ဝႃႈသင်ဝႃႈၸိူင်ႉၼႆၼႆႉ မိူၼ်ႁၢင်ႈဝႃႈ ပိူၼ်ႈတေသႄႉၼႄးဝႃႈ ဢမ်ႇၼၼ်ၵေႃႈ ပိူၼ်ႈဝႃႈတႆးဝႃႈၼိူဝ် ပိူၼ်ႈဝႃႈၵူၼ်းၵူဝ်မေး ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ တေမီးဢမ်ႇလႄႈ။ ဢၼ်တႄႉမၼ်းၼႆႉ ၵူၼ်းၸၢႆးတီႈဢၼ်ဢမ်ႇၸႅၵ်ႇၽႄလွင်ႈၼႃႈၵၢၼ်ၶႃႈၼေႃႈ ၵၢၼ်ႁိူၼ်းၵၢၼ်ယေး ၸွႆႈမေးၼႃး ႁဵတ်းၶဝ်ႈၽၵ်းၼႆၼႆႉ မၼ်းဢမ်ႇၸႂ်ႈလႄႈဝႃႈပဵၼ်ၽူႈၸၢႆးၵူဝ်မေးၶႃႈၼႃႇ။ မၼ်းပွင်ႇဝႃႈပဵၼ်ၵူၼ်းၸၢႆးတီႈႁၵ်ႉမေး လႄႈပဵၼ်ၵူၼ်းၸၢႆးတီႈမေႃလုမ်းလႃးၼႃႈႁိူၼ်း လႄႈပၼ်လွင်ႈဢုၼ်ႇဢူၵ်းဢုၼ်ႇၸႂ် ၼႂ်းၼႃႈႁိူၼ်းလုၵ်ႈၵွၼ်ႇယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ပီႈၼွင်ႉၶႃႈ တၢင်ႇၵေႃႉတၢင်ႇၵူၼ်းၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ် မၢင်ၵေႃႉၵေႃႈတေဝႃႈ ဢူဝ်း ဢမ်ႇၸႂ်ႈႁေ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ သမ်ႉဢမ်ႇသင်ၵေႃႈ ပဵၼ်ၶႄႇမိူၼ်ၼင်ႇမိူင်းၶႄႇလူင်ၼၼ်ႉ မႃးယိပ်းၵမ်ယင်းတေလီလိူဝ်ႁိုဝ် ၼႆဝႃႈၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး ဢၼ်ၼႆႉတႄႉၵေႃႈ ဢမ်ႇႁူႉယဝ်ႉၶႃႈၼေႃႈ ၵေႃႈလူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵူၼ်းဝၢၼ်ႈၵူၼ်းမိူင်းတႄႉ ထၢင်ႇဝႃႈႁဵတ်းသိုၵ်းတွၼ်ႈတႃႇတႆးၼႆသေတႃႉၵေႃႈ ၵူၼ်းသိုၵ်းတႄႉၵေႃႈ ဢမ်ႇၸႂ်ႈၸိူင်ႉၼင်ႇၼၼ်ၼႆဝႃႈ။ ဢဝ် ဢၼ်ၼႆႉၶႂ်ႈဝႃႈၸိူင်ႉႁိုဝ်ၶႃႈၼႆ ၽူႈလႂ်ၽႂ်ႁူႉ ၸွႆႈသပ်းလႅင်းပၼ်ၽွင်ႈၶႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ၼႂ် ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉၶႃႈၼႃႇ ၶႃႈႁဝ်းၶႂ်ႈပၼ်တၢင်းၶႆႈၸႂ် ပေႃးတွၼ်ႈတွၼ်ႈၼိုင်ႈ ၶႂ်ႈဢုပ်ႇဢူဝ်း ၵဵဝ်ႇၵပ်းလွင်ႈၼႆႉ ႁဵတ်းၼႆၶႃႈၵွၼ်ႇၼေႃႈ။ ၵူၼ်းႁဝ်းၶႃႈၼႆႉၼႃႇ ပေႃးဝႃႈႁဝ်းၶႃႈႁဵတ်းၵၢၼ်ဢီႈသင်ၵေႃႈယဝ်ႉၶႃႈၼေႃႈ ဢမ်ႇဝႃႈတေပဵၼ်ၵၢၼ်ၼႂ်းၼႃႈႁေႃတေႃႇႁိူၼ်းၼႃႇ ၵၢၼ်မူႇၵၢၼ်ၸုမ်းမႃး ၵၢၼ်ဢီႈသင်ၵေႃႈယဝ်ႉၶႃႈ ၵူၼ်းၵေႃႉဢၼ်တီႈဝႃႈ လၢတ်ႈတႄႉႁဵတ်းတႄႉၼႆႉ ၼႃႈၵၢၼ်တၢင်းငၢၼ်းၼႆႉ မၼ်းတေၶိုၼ်ႈယႂ်ႇၼႆၶႃႈၼေႃႈ။ ၸွင်ႇဝႃႈၼၼ်ၶႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မိူၼ်ၸိူင်ႉၼင်ႇ တီႈမိူင်းၼႆႉၶႃႈၼေႃႈ တီႈမိူင်းဢမေႇရိၵႃႇၼႆႉၼႆႉ ၵူၼ်းတီႈဢၼ်လႆႈႁပ်ႉၼႃႈတီႈပုၼ်ႈၽွၼ်းယဝ်ႉ ဢမ်ႇဝႃႈတေပဵၼ်ပုၼ်ႈၽွၼ်းဢီႈသင်ၵေႃႈယဝ်ႉၶႃႈၼႃႇ လႆႈႁဵတ်းတႄႉဢေႃႈ ႁဵတ်းတႄႉတႄႉဝႃႈဝႃႈၶႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈၵႂႃႇႁဵတ်းၵၢၼ်ပိူၼ်ႈၼေႃႈ ၵႂႃႇၵိၼ်ၸၢင်ႈပိူၼ်ႈၼႆႉ ၶၢဝ်းယၢမ်း 8 မူင်းတေႃႇထိုင် 5 မူင်းၼႆႉၵေႃႈ ၶိင်ႇၶၢဝ်းယၢမ်းၼၼ်ႉ တေလႆႈႁဵတ်းၵၢၼ်တႄႉတႄႉၶႃႈၼႃႇ တဵမ်တဵမ်ထူၼ်ႈထူၼ်ႈ။ မိူၼ်ၸိူင်ႉဝႃႈ ၽွင်းၶိင်ႇၶၢဝ်းႁဵတ်းၵၢၼ် ဢုပ်ႇၾူၼ်းႁႃႉ လဵၼ်ႈၾူၼ်းႁႃႉ လႄႈၸိူဝ်းၼႆႉ မၼ်းမီးၶႃႈ ႁဵတ်းဢမ်ႇလႆႈၵမ်းလဵဝ်ၶႃႈၼေႃႈ။ ဢေႃႈ တၢင်းၼႆႉၼႆႉၶႃႈၼႃႇ မၼ်းလႆႈႁဵတ်းၵၢၼ်တႄႉတႄႉၵမ်းလဵဝ်ၶႃႈ ၵူႈၸူဝ်ႈမူင်းၸူဝ်ႈမူင်း ႁဵတ်းၸိူင်ႉၼႆ။ ၵွပ်ႈၼၼ်လႄႈ ႁဝ်းၵေႃႈတေႁၼ်ဝႃႈ ၵၢၼ်ပိူၼ်ႈၵေႃႈၶိုၼ်ႈယႂ်ႇတႄႉၼႆၶႃႈၼေႃႈ။ လႄႈႁဝ်းၶႃႈၵေႃႈယုမ်ႇယမ်ဝႃႈ ဢမ်ႇဝႃႈတေပဵၼ်ၵၢၼ်တီႈလႂ်တွၼ်ႈလႂ်ၵေႃႈယဝ်ႉ ပေႃးဝႃႈႁဵတ်းတႄႉ ႁဵတ်းတႄႉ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  လွင်ႈၶိုၼ်ႈယႂ်ႇလႄႈ ၽွၼ်းပၢင်ႈ လွင်ႈၶိုပ်ႈၼႃႈၼႆႉ မၼ်းတိုၼ်းတေမီးမႃးၼႆၶႃႈၼႃႇ။ ၸွင်ႇဝႃႈၼၼ်ၶႃႈ ဢမ်ႇဝႃႈတေပဵၼ်ၼႂ်းတွၼ်ႈလႂ်ၵေႃႈယဝ်ႉ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ဢူဝ်း လီတႄႉတႄႉၶႃႈ လီၸႂ်တႄႉတႄႉၶႃႈၼေႃႈ တီႈပီႈၼွင်ႉႁဝ်းၶႃႈ လႆႈၸႂ်ထွမ်ႇၶၢဝ်ႇထွမ်ႇငၢဝ်းႁဵတ်းၼႆၶႃႈၼႃႇ။ သုၼ်ႇတူဝ်ၶႃႈၼႆႉ ၶႃႈၵေႃႈၸိူၵ်ႈထွမ်ႇၼႃႇၶႃႈ ၶႃႈၵေႃႈထွမ်ႇမိူဝ်ႈၶႃႈႁဵတ်းၶဝ်ႈၽၵ်းမိူၼ်ၵၼ်။ မိူဝ်ႈလဵဝ်ၼႆႉ ႁဵတ်းၶဝ်ႈၽၵ်းၵၼ်ၼႃႇ။ ၼိုင်ႈဝၼ်းၼႆႉၵေႃႈ တေႁဵတ်းၶဝ်ႈၽၵ်းၼႆႉ မွၵ်ႈၶၢဝ်းယၢမ်းၼႆႉ 1 ၸူဝ်ႈမူင်းထိုင် 2 ၸူဝ်ႈမူင်း ႁဵတ်းၸိူင်ႉၼႆ။ ၵမ်းဝႃႈႁိုင်ၼႃႇယူႇလႄႈ ၸွင်ႇႁိုင်ၶႃႈ။ ၵေႃႈတေဢဝ်ၶၢဝ်းယၢမ်းမွၵ်ႈၵၼ်ၼႃႇၼႃႇၶႃႈၼႃႇ ၵေႃႈတေၸိူၵ်ႈထွမ်ႇၶႃႈ ပိုတ်ႇဝႆႉႁေၵေႃႈထွမ်ႇႁေ ႁဵတ်းၵႂႃႇပႃးၸွမ်းႁေၼႆႉ။ ပေႃးသိူဝ်လိူင်ႇၵေႃႈ သိူဝ်ၸၢင်ႈယူႇၸမ်ၵူၼ်းလႄႈ တၢင်းၵိၼ်သိူဝ်ၵေႃႈပဵၼ်ၼိူဝ်ႉ မၼ်းဢမ်ႇလၢၵ်ႇလၢႆးသင် ဝႃႈၼၼ်ၼေႃႈ။ သိူဝ်လွတ်ႈဢွၵ်ႇမႃးၼႆဝႃႈၼႆႁိုဝ်ႁႃႉ ၵေႃႈဢမ်ႇႁူႉၼႆၶႃႈၼႃႇ။ မႃးထႅင်ႈၶႃႈ ပေႃးလူမ်းတၼ်ႁႃမၼ်းဢွၵ်ႇမႃး ၽူႈယိင်းသမ်ႉၵွတ်ႇဝႆႉယူႇ ဢမ်ႇၵူဝ်ငရၢႆးယဝ်ႉ ဢေႃႈ ႁဵတ်းၼၼ်ၼေႃႈ။ ဢၼ်ၼႆႉၵေႃႈ လၢၵ်ႇလၢၵ်ႇလၢႆးလၢႆးၼႃႇၼႆၶႃႈၼေႃႈ။ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ဝႃႈၼႆ။ မႂ်ႇသုင်ၵၢင်ၼႂ်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈၼႆၼေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ ၸွင်ႇၾၢင်ႉႁၼ်မႅၼ်ႈၵေႃႈဢမ်ႇႁူႉၶႃႈၼႃႇ။ ၼႂ်းတူင်ႇဝူင်းမၢင်တီႈမၢင်တွၼ်ႈၼႆႉ ႁၼ်ထိုင်ဝႃႈမၼ်းၽိတ်းၼႆ ပိူၼ်ႈၵေႃႈသမ်ႉဢမ်ႇၵူဝ်ဝႃႈမၼ်းၽိတ်း ႁေၵေႃႈႁဵတ်းၵႂႃႇ ႁဵတ်းၸိူင်ႉၼႆၵေႃႈမီးမႃးယဝ်ႉၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပေႃးဝႃႈၵူၼ်းၵေႃႉၼိုင်ႈ ၶဝ်ႁဵတ်းၽိတ်းၼေႃႈ ဢၼ်ၶဝ်ႁဵတ်းၼၼ်ႉ မၼ်းဢမ်ႇထုၵ်ႇမႅၼ်ႈမၢႆမီႈ မၼ်းဢမ်ႇထုၵ်ႇမႅၼ်ႈသိၼ်ထမ်း ၵူၺ်းၵႃႈဝႃႈ ပေႃးၶဝ်မီးငိုၼ်းမီးတွင်းၼႆ ၵူၼ်းၵေႃႈႁမ်ႉၶဝ်ႈႁႃ သိုၵ်းသမ်ႇ ၼပ်ႉယမ်ၼပ်ႉထိုဝ်ႁဵတ်းၼႆၵေႃႈ မၼ်းမီးၶႃႈၼေႃႈ။ ၸွင်ႇပီႈၼွင်ႉၶႃႈဝႃႈၸိူင်ႉၼၼ်ႁႃႉ။ မၢင်တီႈမၢင်တွၼ်ႈၼႆႉ မၼ်းႁၼ်မႃးၼႆ ႁဵတ်းလႄႈ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ၶႃႈၼေႃႈဝႃႈ ပေႃးႁၼ်ဝႃႈ ၵူၼ်းၵေႃႉၼိုင်ႈႁဵတ်းဢမ်ႇမႅၼ်ႈၸွမ်းပိူင် ဢမ်ႇၸွမ်းမၢႆမီႈ ဢမ်ႇၸွမ်းသိၼ်ထမ်း ၵူၺ်းၵႃႈဝႃႈ ပိူၼ်ႈႁမ်ႉယွင်ႈဢၢမ်းယူႇ ယွၼ်ႉၵွပ်ႈပိူဝ်ႈဝႃႈ မီးငိုၼ်းမီးတွင်းၼႆ မၼ်းမိူၼ်တင်းဝႃႈ ပၼ်ႁႅင်းဢီး ႁႂ်ႈႁူၺ်းသူၼ်းၵူၼ်းၼႆႉ ပႆသဵၼ်ႈတၢင်းၽိတ်းႁႃႉၼႆ မၢင်ၵေႃႉမီးၵႂၢမ်းထၢမ်ၸိူင်ႉၼႆ။ တူဝ်ယၢင်ႇပိူင်တႅၵ်ႈမၼ်းမိူၼ်ၵၼ်ၶႃႈၼႃႇ တေယွၼ်းၶႆႈၼႄဢိတ်းၼိုင်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈႁၼ်ၵူၼ်းသေၵေႃႉၵေႃႉ ၶဝ်ႁဵတ်းၼႆႉ မၼ်းပႆႇထုၵ်ႇၼႃႇ ပေႃးဝႃႈႁဝ်းၶႃႈၵႂႃႇဝႃႈၵႂႃႇႁၢမ်ႈၵေႃႈ ၼႄႉၼွၼ်းဝႃႈ ၶဝ်ၵေႃႈတေဢမ်ႇၵဵဝ်ႇၶဝ်ယဝ်ႉၼႆ။ ၵူၺ်းၼႃႇ ပေႃးဝႃႈႁဝ်းၶႃႈသမ်ႉတေသိုပ်ႇပၼ်ႁႅင်းၵႂႃႇၼႆ မၼ်းၵေႃႈပွင်ႇဝႃႈ ႁဝ်းၼႆႉပၼ်ႁႅင်းၵူၼ်းပႆသဵၼ်ႈတၢင်းၽိတ်းၵူၺ်းယူဝ်ႉ ႁဵတ်းၼႆၼႃႇ။ ဢၼ်ၼႆႉပဵၼ်လွင်ႈတီႈဢၼ်တူင်ႇဝူင်းႁဝ်းၶႃႈ လီမူၼ်ႉမႄးယူဝ်ႉၼႆၼေႃႈ ပီႈၼွင်ႉၶႃႈ ၸွင်ႇဝႃႈၸိူင်ႉၼႆဢႃႇ။ ႁဝ်းယုၵ်ႉတူဝ်ယၢင်ႇထႅင်ႈဢၼ်ၼိုင်ႈၼႃႇ ဢၼ်ၼႆႉႁဝ်းဢမ်ႇလႆႈဝႃႈၽႂ်ၼေႃႈ ႁဝ်းယွၼ်းယုၵ်ႉတူဝ်ယၢင်ႇၼႆၶႃႈ။ မိူၼ်ၸိူင်ႉၼင်ႇ ၽူႈႁွင်ႉၵႂၢမ်းမၢင်ၵေႃႉ ၽူႈႁွင်ႉၵႂၢမ်းမၢင်ၵေႃႉၼႆႉ ၸိုဝ်ႈသဵင်ယႂ်ႇယႂ်ႇ ပေႃးလၢတ်ႈၸိုဝ်ႈၼႆ ပီႈၼွင်ႉႁဝ်းၶႃႈ ၶဝ်တေႁူႉၸၵ်းၵမ်းလဵဝ်ၶႃႈ။ ၵူၺ်းၵႃႈ ပေႃးဝႃႈဢဝ်သၢႆတႃၼွၵ်ႈမိူင်းဝႃႈၼႆ ဢမ်ႇၸႂ်ႈၶႃႈ။ ဢၢႆႈၵဵဝ်ႇဝႃႈ ၽဵင်းၵႂၢမ်းၶဝ်ၼႆႉ ပဵၼ်ၽဵင်းၵႂၢမ်းၵွပ်ႉပီႇၼႃႇ။ ၽဵင်းၵႂၢမ်းၵွပ်ႉပီႇၼႆႉ ၼမ်ၼမ်ဝႃႈ မိူၼ်ၼင်ႇ ပေႃးဝႃႈတီႈၼွၵ်ႈမိူင်းၼႆႉ ယႃႇပေဝႃႈၵႆဢႃႇ မိူၼ်ၼင်ႇတီႈမိူင်းထႆးၼႆႉၶႃႈၼေႃႈ တီႈႁူင်းပွႆႇသဵင် မၢင်တီႈမၢင်တီႈၼႆႉ ပိုတ်ႇၽဵင်းၵႂၢမ်းၶဝ်ၼႆႉ ဢမ်ႇလႆႈၶႃႈ။ ပေႃးဝႃႈပိုတ်ႇၼႆၵေႃႈ မၼ်းၵေႃႈၺႃးလိၶသိတ်ႉ ၺႃးၶွပ်ႉပီႇရၢႆႉၼႆႉ မၼ်းဢေႃႇတူဝ်ႇမႅတ်ႉတိၵ်ႉ မၼ်းလွၵ်ႉၸိူင်ႉၼႆၶႃႈ ၼႂ်းပၢၼ်မိူဝ်ႈလဵဝ်ၼႆႉၶႃႈၼႃႇ။ ၵူၺ်းၵႃႈဝႃႈ ၵူၼ်းမၢင်ၸိူဝ်းမၢင်ၸိူဝ်း ပိူၼ်ႈၵေႃႈႁမ်ႉတိုၵ်ႉပၼ်ႁႅင်းယူႇႁဵတ်းၼႆ။ ဢၼ်ၼႆႉမၼ်းမီးတီႈပွင်ႇၵႂၢမ်းမၢႆဝႃႈ ဢၼ်ၶဝ်ႁဵတ်း ဢၼ်ၶဝ်ႁႃ မၼ်းၵႂႃႇၵွပ်ႉပီႇပိူၼ်ႈမႃး မၼ်းၵိုင်ႇလီပၼ်ႁႅင်းယူႇႁႃႉၼႆ ဢၼ်ၼႆႉမၼ်းၵေႃႈပဵၼ်လွင်ႈတီႈလီဝူၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈပၼ်ႁႅင်းၸိူင်ႉၼႆၼႆ ပေႃးဝႃႈမၼ်းၵိူတ်ႇဢွၵ်ႇမႃး ၵူၼ်း မိူၼ်ၸိူင်ႉဝႃႈ လၢတ်ႈသိုဝ်ႈသိုဝ်ႈၼေႃႈ ၵၼ်ႇတေႃးတေႃးၼႃႇ ၸုၵ်းငၢႆႈၼေႃႈ ဢဝ်ၶွပ်ႉပီႇပိူၼ်ႈမႃးႁႃႉသင်ႁႃႉ ႁဵတ်းၼႆၼႆ မၼ်းတေတိူဝ်ႉၶဝ်ၵူၺ်း ဢမ်ႇၵႃး မၼ်းတိူဝ်ႉပႃးသရေႇၼႃႈတႃၸိူဝ်ႉၶိူဝ်းၶႃႈၼႃႇ။ ပိူၼ်ႈဝႃႈ ဢူဝ်း ၵူၼ်းႁွင်ႉၵႂၢမ်းၶဝ်ၼၼ်ႉၼႃႇ တေၵွပ်ႉပီႇပိူၼ်ႈၵူၺ်းလႄႈ ပေႃးမီးၼမ်ႉၵတ်ႉၼႆ လူဝ်ႇလႆႈႁဵတ်းၶူင်သၢင်ႈႁင်းၵူၺ်းၼႆ ပိူၼ်ႈဝႃႈၸိူင်ႉၼႆၼေႃႈ ပိူၼ်ႈဝႃႈၸိူင်ႉၼႆမႃးၼႃႇ ႁၼ်လၢႆလၢႆၵေႃႉ တီႈပိူၼ်ႈဝႃႈၶႃႈၼႃႇ။ မၢင်ၵေႃႉၼႆႉၵေႃႈႁွင်ႉ သင်ၸိူဝ်ႉဝႃႈ မႃးႁွင်ႉတီႈမိူင်းထႆးၼႆ ပေႃးပိူၼ်ႈႁၼ်မႅၼ်ႈၺႃးၼႆ လီဢၢႆပိူၼ်ႈဝႆႉၼေႃႈၶႃႈၼႆႉ ဢူဝ်း ၵွပ်ႉပီႇၽဵင်းပိူၼ်ႈႁႃႉၼႆ သင်ပိူၼ်ႈဝႃႈႁဵတ်းၼႆၶႃႈၼႆႉၼႃႇ။ ႁဵဝ်ႇၵေႃႈ ႁဝ်းဢမ်ႇလူဝ်ႇလႆႈၶႅင်ႇပိူၼ်ႈၼႃႇ မိူၼ်ၸိူင်ႉတီႈၼႂ်းမိူင်းႁူမ်ႈတုမ်ၼႆႉ မၼ်းတေမီးလၢႆလၢႆၸၢဝ်းၶိူဝ်း ဢမ်ႇၸႂ်ႈၶႃႈ။ ၽူႈႁွင်ႉၵႂၢမ်း မိူၼ်ၼင်ႇမၢင်ၶိူဝ်းၼႆႉ မၢင်ၵေႃႉပိူၼ်ႈဝူၼ်ႉႁင်းၵူၺ်း တႅမ်ႈႁင်းၵူၺ်း ဢွၵ်ႇဢၢႆႇတီႇႁင်းၵူၺ်း ႁဵဝ်ႇၵေႃႈ ပိူၼ်ႈလိုဝ်းလင်မႃးၼႆ ပိူၼ်ႈၵေႃႈၸိုဝ်ႈသဵင်ယႂ်ႇမႃး မၼ်းၵေႃႈမီးၼႃႈမီးတႃမႃးၼၼ်ႉၼႃႇ မီးၼႃႈမီးတႃ တွၼ်ႈတႃႇတူဝ်ၶဝ်ၵူၺ်းဢမ်ႇၵႃး တွၼ်ႈတႃႇၸိူဝ်ႉၶိူဝ်းပႃးထႅင်ႈ ႁဵတ်းၼႆၶႃႈၼႆႉ။ လွင်ႈၼႆႉတႄႉၵေႃႈ ႁၼ်ထိုင်ဝႃႈပဵၼ်လွင်ႈယႂ်ႇၶႃႈၼေႃႈ ပီႈၼွင်ႉႁဝ်းၶႃႈ ၸွင်ႇဝႃႈၼၼ်ၶႃႈ။ ဢမ်ႇဝႃႈတေပဵၼ်လွင်ႈႁွင်ႉၵႂၢမ်းၵူၺ်း လွင်ႈဢီႈသင်ၵေႃႈယဝ်ႉၶႃႈ ပေႃးပဵၼ်လႆႈတႄႉၵေႃႈ ႁဝ်းၶႃႈၶတ်းၸႂ် ဝူၼ်ႉၶူင်သၢင်ႈ ႁဵတ်းဢဝ်ႁင်းၵူၺ်းၼႆႉ လီလိူဝ်သေပိူၼ်ႈသုတ်း လီတေႃႇၵုင်ႇသိၵ်ႉၶႃႇတူဝ်ႁဝ်းလႄႈ ၵုင်ႇသိၵ်ႉၶႃႇတေႃႇၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်း ပႃးထႅင်ႈလူးၵွၼ်ႇ ႁဵတ်းၼႆၶႃႈၼႆႉ။ တူဝ်ယၢင်ႇမၼ်း လွင်ႈႁဵတ်းၶၢဝ်ႇ ႁဵတ်းလၢႆးၵၢၼ်ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၵေႃႈ မိူၼ်ၵၼ်ယဝ်ႉၶႃႈၼႃႇ။ မၢင်ၵေႃႉတေမီးၵႂၢမ်းထၢမ်ဝႃႈ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈၵႂႃႇဢဝ်ၶၢဝ်ႇၼွၵ်ႈဝၢၼ်ႈၼွၵ်ႈမိူင်းဝႃႈသင်ဝႃႈ ႁဵတ်းၸိူင်ႉၼႆ မႃးပိုၼ်ၽႄႈဝၢင်းႁႂ်ႈၼႆ ၸွင်ႇမၼ်းသမ်ႉၽိတ်းၶႃႈၼႆ။ ဢၼ်ၼႆႉၼႆႉ ပေႃးမိူၼ်ၸိူင်ႉၼင်ႇ ယူႇတီႈသုၼ်ႇတူဝ်ႁဝ်းႁေ ႁဝ်းၵႂႃႇဢဝ်ၶၢဝ်ႇ တီႈဢၼ်ဝႃႈမၼ်းတေမီးၽွၼ်းပၢင်ႈၽွၼ်းလီ တႃႇတူင်ႇဝူင်းႁဝ်း ၼင်ႇႁိုဝ်တူင်ႇဝူင်းႁဝ်းၶႃႈသေ ဢဝ်ၼင်ႇႁိုဝ်တူင်ႇဝူင်းႁဝ်းၶႃႈ ပေႃးတေလႆႈႁူပ်ႉပွင်ႇ ႁေလႄႈ ႁဝ်းၶႃႈၵႂႃႇပိၼ်ႇမႃး တူဝ်ယၢင်ႇပိူင်တႅၵ်ႈမၼ်း ပေႃးဝႃႈႁဝ်းၶႃႈၶႅၼ်ႇလိၵ်ႈထႆး ႁဝ်းၵေႃႈၵႂႃႇဢဝ်တၢင်းၽႃႇသႃႇထႆး ပိၼ်ႇမႃးပဵၼ်ၵႂၢမ်းတႆး၊ ႁဝ်းၶႅၼ်ႇဢင်းၵိတ်ႉ ႁဝ်းၵႂႃႇပိၼ်ႇဢဝ်တၢင်းဢင်းၵိတ်ႉမႃး၊ ႁဝ်းၶႅၼ်ႇလိၵ်ႈၶႄႇ ႁဝ်းၵေႃႈပိၼ်ႇဢဝ်တၢင်းလိၵ်ႈၶႄႇမႃး။ ဢၼ်ၼႆႉၼႆႉ ပေႃးဢဝ်တၢင်းပၵ်းပိူင်ဝႃႈၼႆ မၼ်းႁဵတ်းလႆႈၶႃႈ မၼ်းပဵၼ်ႁၢင်ႈၶႃႈၼေႃႈ။ ၼႂ်းတွၼ်ႈၼႆႉၼႆႉ မိူၼ်ၸိူင်ႉၼင်ႇသိုဝ်ႇၶၢဝ်ႇၼွၵ်ႈမိူင်းၶဝ်လႄႈ ၸိူင်ႉၼႆၼႆႉ ပိူၼ်ႈၵေႃႈႁဵတ်းယူႇ။ ၵူၺ်းၵႃႈဝႃႈ ႁဝ်းၶႃႈတေလႆႈပၼ်ၶဵတ်ႉတိတ်ႉပိူၼ်ႈဝႃႈ ၶၢဝ်ႇၼႆႉလုၵ်ႉတီႈလႂ်မႃး ၸိူင်ႉၼႆၶႃႈၼႃႇ။ ၵူၺ်းၼႃႇ လူဝ်ႇလႆႈပဵၼ်တီႈဢၼ်ႁဝ်းၶႃႈပႄႇႁင်းၵူၺ်းၼႆၶႃႈၼေႃႈ။ မၢင်ၵေႃႉၼႆႉ ႁဝ်းၶႃႈၵႂႃႇဢဝ်တီႈဢၼ်ပိူၼ်ႈပိၼ်ႇမႃးယဝ်ႉ ပိူၼ်ႈတႅမ်ႈမႃးပဵၼ်လိၵ်ႈတႆး ႁဝ်းၶႃႈၵႂႃႇပိၼ်ႇဢဝ်မႃး ဢၼ်ၼၼ်ႉတႄႉၵေႃႈ ပေႃးဝႃႈပိူၼ်ႈပၼ်ၼႆ ႁဝ်းၵႂႃႇဢဝ်မႃးၵေႃႈ မၼ်းၵေႃႈဢမ်ႇလႆႈၼၼ်ႉၶႃႈၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵၢၼ်ပိၼ်ႇၽႃႇသႃႇဢၼ်ဝႃႈၼႆႉၵေႃႈ မၼ်းဢမ်ႇၸႂ်ႈလွင်ႈငၢႆႈၶႃႈၼေႃႈ။ မၢင်ၵေႃႉၼႆႉ ပိူၼ်ႈလႆႈၶိုၼ်ႈႁဵၼ်းတႄႉတႄႉဝႃႈဝႃႈ တႃႇတေပဵၼ်ၵူၼ်းမေႃပိၼ်ႇၵေႃႈ သမ်ႉငၢႆႈႁႄႉၼႆၶႃႈၼႆႉ။ ဢၼ်ၼႆႉၵေႃႈပဵၼ်ပေႃးတွၼ်ႈတွၼ်ႈၼိုင်ႈ ဢၼ်သျႄးၼႄပၼ်ပီႈၼွင်ႉၶႃႈၶႃႈၼေႃႈ။ ၵေႃႈလႆႈႁၼ်လၢႆလၢႆၵေႃႉ မီးလွင်ႈၶွင်ႉၶမ်ၼႂ်းတွၼ်ႈၼႆႉယူႇ ႁဵတ်းၸိူင်ႉၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶႃႈႁဝ်းလႆႈၸႂ်ထွမ်ႇယၢဝ်းယၢဝ်းဢေႃႈ ထွမ်ႇတေႃႇပေႃးသုတ်းယဝ်ႉၶႃႈ။ ဢူဝ်း လီတႄႉတႄႉၶႃႈ။ ယိၼ်းၸူမ်းတီႈပီႈၼွင်ႉၶႃႈလႆႈၸႂ်ၶႃႈၼႃႇ။ သုၼ်ႇတူဝ်ၶႃႈၼႆႉၵေႃႈ လႆႈၸႂ်မိူၼ်ၵၼ်ၼႆၶႃႈ။ မူႇၸေႊ ၾူၼ်တူၵ်းယူႇၶႃႈ မိူဝ်ႈၼႆႉ။ ဢေႃႈ ဝႃႈၼၼ်ၶႃႈၼေႃႈ။ ၵတ်းၸိုၼ်ႈယဵၼ်ၸႂ်လူင်ဝႆႉယဝ်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ၼမ်ႉလၼ်ႈထွမ်ႇယူႇၶႃႈၼႆၼေႃႈ။ ၵဵဝ်ႇၵပ်းပႃးလွင်ႈၽဵင်းၵႂၢမ်း ပေႃးဝႃႈၽဵင်းၵႂၢမ်းၼႆတႄႉ မၼ်းႁမ်ႉမႃးႁႅင်းၼႆ မၼ်းတေပဵၼ်တီႈဢၼ်သဵင်တွႆႇမၼ်းၸိူင်ႉၼႆ ၵူႈၵေႃႉ သဵင်တွႆႇ သဵင်ရူၼ်းတီးမၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မၢင်ဢၼ် မၢင်ဢၼ်ၼႆႉ ပေႃးပဵၼ်ၽဵင်းၵႂၢမ်းထႆးႁႃႉ ၽဵင်းၵႂၢမ်းၼွၵ်ႈမိူင်းႁႃႉၼႆ သဵင်တွႆႇမၼ်းၼၼ်ႉ ပိူၼ်ႈတၢင်ႇယိုၼ်ႈပဵၼ်လိၶသိတ်ႉဝႆႉၵမ်းလဵဝ်ဢႃႈ။ မၼ်းတေဢမ်ႇမိူၼ်တင်းဢၼ်တီႈႁဝ်းၶႃႈဝႃႈၵႂႃႇမိူဝ်ႈၵႆႈ ၼႂ်းတွၼ်ႈၶွင် မိူၼ်ၸိူင်ႉဝႃႈ ၶေႃႈမုၼ်းၶၢဝ်ႇၼႆတႄႉ မၼ်းႁမ်ႉပဵၼ်ၶၢဝ်ႇတီႈ မၼ်းပဵၼ်ဝၼ်းလႂ်ဝၼ်းၼၼ်ႉႁဵတ်းၼႆၼေႃႈ။ ၶၢဝ်ႇၼႆႉ ပေႃးဝႃႈမၼ်းပူၼ်ႉၵႂႃႇ 2-3 ဝၼ်း 4-5 ဝၼ်းၼႆၵေႃႈ မၼ်းၵေႃႈယဝ်ႉႁဵတ်းၼႆၼၼ်ႉၼႃႇၼေႃႈ။ ပေႃးပဵၼ်ၽဵင်းၵႂၢမ်းတႄႉ ပိူၼ်ႈတေပိုတ်ႇပဵၼ်လၢႆပီ 10 ပီ 20 ပီၵေႃႈ မၼ်းႁမ်ႉလႆႈႁဵတ်းၸိူင်ႉၼႆၶႃႈၼႆႉ။ ဢေႃႈ ၵူၺ်းၼႃႇ ၶႃႈၵေႃႈဝူၼ်ႉဝႃႈ ၵူၼ်းတီႈဢၼ်ပိူၼ်ႈႁဵတ်းၵဵဝ်ႇၵပ်းလူၺ်ႈလွင်ႈၼႆႉတႄႉ ပိူၼ်ႈၵေႃႈၶႅၼ်းတေႁူႉလီၶႃႈၼေႃႈ ဝႃႈပိူင်လိၶသိတ်ႉၼႆႉ မၼ်းမီးၸိူင်ႉႁိုဝ်ၽွင်ႈႁဵတ်းၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ထွမ်ႇၶၢဝ်ႇမိူဝ်ႈလႂ်ၵေႃႈ မႆႈၸႂ်မိူဝ်ႈၼၼ်ႉ။ ယႃႇပေမႆႈၸႂ်ၶႃႈ။ ထွမ်ႇၶၢဝ်ႇၼႆႉ ႁဝ်းၶႃႈလူဝ်ႇလႆႈႁူႉဝႆႉၸိူင်ႉၼႆၵူၺ်း။ ၵူၺ်းၼႃႇဝႃႈ ယႃႇပေဢဝ်မႃးဝူၼ်ႉၸွမ်းၼမ်ၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်း တင်းပိူၼ်ႈတင်းႁဝ်းၼေႃႈ မိူင်းၵူၼ်းၼႆႉ ဢမ်ႇၸႂ်ႈလႄႈ မီးႁဝ်းၵေႃႉလဵဝ်ၼႆၶႃႈ။ မႃးထႅင်ႈၶႃႈ ယူႇတီႈဝဵင်းသီႇပေႃႉသေ ႁပ်ႉထွမ်ႇယူႇၶႃႈ။ ယိၼ်းၸူမ်းၶႃႈ လႆႈထွမ်ႇၶၢဝ်ႇ။ ယိၼ်းၸူမ်းမိူၼ်ၵၼ်ၶႃႈ။ ယိၼ်းၸူမ်းယႂ်ႇၼမ်တီႈပီႈၼွင်ႉႁဝ်းၶႃႈ ပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ၶေႃႈလႂ်ၵေႃႈလႆႈ တီႈဝႃႈဢမ်ႇတႅၵ်ႇလႅင်း ဢမ်ႇၸႅင်ႈလႅင်း ၸိူင်ႉႁိုဝ်ၵေႃႈ တွင်ႈထၢမ်မႃးလႆႈ။ သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈၽိူမ်ႉထႅမ် ၶႂ်ႈၼႄႉၼမ်းလႄႈ ၸိူင်ႉၼႆၵေႃႈ ၼႄႉၼမ်းမႃးလႆႈၶႃႈၼႃႇ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။